ၼႆႉ မၢၵ်ႇလုၵ်ႈလႃႉ ႁႃႈ မၢၵ်ႇလုၵ်ႈလႃႉ သုၵ်းလိူင်ၼႆႉ လႄႈၵေႃႈ လဵၵ်ႉၶဝ်ႈမႃး ပႆလဵၼ်ႈ လႅၼ်ႈလဵၼ်ႈၸိူင်ႉၼႆ။ ဢၼ်ၼႆႉ ယၢမ်ႈမႃးတူၵ်းတူၼ်ပွၵ်ႈၼႃႇ။ ဢၢႆႈမၢၵ်ႇလုၵ်ႈလႃႉ ဢၼ်ၼႆႉ ပိူၼ်ႈႁွင်ႉတူၼ်ႈမၢၵ်ႇတူတ်းမူဢၼ်ၼႆႉ။ ဢၼ်ၼႆႉ တွၼ်ႈလဵၵ်ႉ ယၢမ်ႈမႃးၶိုၼ်ႈတူၼ်ႈႁေတူၵ်း။ တူၼ်ႈမၢၵ်ႇလုၵ်ႈလႃႉ ဢၼ်ဝႃႈၼႆႉ ပဵၼ်ၸိူင်ႉၼႆၶႃႈ။ ဢူၺ်း ဢမ်ႇၸႂ်ႈ တူၼ်ႈမၢၵ်ႇတူတ်းမူ မၼ်းပဵၼ်မင်ၶုတ်းမိူင်းတႆးၼေႃႈ။ ပဵၼ်မႆႉႁႄႉမၼ်းႁွင်ႉ မႆႉႁႄႉ ၼႆႉႁဵတ်းဢီႈသင်ၵေႃႈ ႁဵတ်းမႆႉၵၢင်ဝၢဝ်ၶႅမ်ႉၼေႃႈ။ ပိူၼ်ႈပဵၼ်ၶူၵ်ႉလုင်းလႃႈဢူး ตอนเด็กเคยมาวิ่ง มาเล่นน้ำแถวนี้นะครับ ၼမ်ႉႁႅၼ် ၼမ်ႉႁႅၼ်ၶႃႈ။ ဢၼ်ၼႆႉပဵၼ်ၶူဝ်ၼမ်ႉႁႅၼ်။ ဢၼ်ၼႆႉပဵၼ်ပွၵ်ႉလူင်ပူႇ ႁူၺ်း ပွၵ်ႉႁူဝ်ၶူဝ်။ ၼႆႉၵေႃႈပဵၼ်ၶူဝ် ဢၼ်ၼႆႉပဵၼ်ၼမ်ႉႁႅၼ်ၶႃႈ။ ဢၼ်ၼႆႉၼမ်ႉႁႅၼ် นี่คือน้ำแหนนะครับ ถิ่นเก่า ถิ่นเก่า ก่อนตอนเด็กก็เคยมาเล่นแถวนี้นะครับ เล่นน้ำ ၼမ်ႉႁႅၼ် ပီႈပေႉမႃးၵႆၼႃႇ ပီႈပေႉ ၼၼ်ႉလႄႈ ၼႆႉၼမ်ႉႁႅၼ်။ ဢူဝ်ႈ မၢၵ်ႇၵႃႈ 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 ฝรั่งแบบบ้านๆ นะครับ โอ้ สุดยอดเลย เดี๋ยว เจอแล้ว เจอแล้ว ต้องได้กิน ต้องได้กิน မၢၵ်ႇၵႃႈ ၶႃႈ မၢၵ်ႇၵႃႈ ပေႃး လုင်းဢႃႈ လုင်းလႆႈၶီႇပေႇ ၶီႇပေႇဝႃႈ ႁဵတ်းၼၼ်ႉၼေႃႈၼႆႉ ႁဵတ်းၸၢၵ်ႈၾႆး ပေႇႁဝ်းၵေႃႈ ပေႃႇမႂ်ႇၼေႃႈ။ ဝႃႈႁေႉ ၶီႇပေႇၼမ်ႉႁႅၼ်။ ၸႂ်ႈၼေႃႈ ထုၵ်ႇၸႂ်လႆႈမိူဝ်ႈၵေႃႈလႆႈ။ ပႃး ပေႃႈလုင်းပႃး။ ၶီႇပေႇၼမ်ႉႁႅၼ်ၶႃႈ။ လုင်းတေဝႃႈ မီးႁဵတ်းသၢႆလႅၼ်ႈၾႆး ၸၢၵ်ႈၾႆး။ ထိုင်ယဝ်ႉ ထိုင်ယဝ်ႉ။ တီႈၼမ်ႉႁႅၼ် မိူဝ်ႈႁဝ်းၵေႃႉလဵၵ်ႉၼႆႉ ႁဝ်းမႃးလဵၼ်ႈတီႈၼႆႈၶႃႈၼေႃႈ၊ မႃးလဵၼ်ႈပဵၼ်ဢွင်ႈတီႈၵဝ်ႇၶႃႈၼေႃႈ၊ မႃးပဵၼ်ဢွင်ႈတီႈၵဝ်ႇ။ မိူဝ်ႈၼၼ်ႉလႆႈၵိၼ်မၢၵ်ႇၵႃႈၶႃႈ မၢၵ်ႇၵႃႈ။ ဢလူဝ်း ၶႅမ်ႉၼႃႇ။ ပေႃးမႃးလဵၼ်ႈလႄႈ မိူဝ်ႈႁဝ်းၵေႃႉလဵၵ်ႉၼေႃႈ တင်းဢူၺ်းၵေႃႉဢူၺ်းသဵင်ႈႁဝ်း ယၢမ်ႈမႃးလဵၼ်ႈ ယၢမ်ႈမႃးၵဵဝ်ႇၸွမ်းၵၼ် မိူဝ်ႈပဵၼ်လဵၵ်ႉပဵၼ်ဢွၼ်ႇၶႃႈၼေႃႈ။ ၶႃႈ တႄႉၵေႃႈ ႁဝ်းၶိုၼ်ႈမၢၵ်ႇၵႃႈလဵင်ႉဝႃႈၼႃႇ မၼ်းၼႃႇ။ ၸၢႆးပီႈၶဝ် ဢႃႈ မၼ်းမၢၵ်ႇၵႃႈ ฝรั่งแบบบ้านๆ นะครับ ธรรมชาติ รสชาติหวานอร่อยมาก ၼႆၶႃႈ ဢၼ်မိူဝ်ႈၵေႃႉလဵၵ်ႉၶဝ်မႃးလဵၼ်ႈၶႃႈၼေႃႈ ၼႂ်းႁွင်ႈယၢင်ႇၵေႃႈ လိုမ်းပႅတ်ႈယဝ်ႉ။ ႁႃး ၽၢႆၼမ်ႉႁႅၼ် တႃႇတႃႇဢူး ၽၢႆၶူၵ်ႉလႃႈဢူး ဢူဝ်ႈ สุดยอด ၼမ်ႉႁႅၼ်ၶႃႈ ၼမ်ႉႁႅၼ် ဢူဝ်ႈ ၼႃႈၶႃႈ ႁၢင်ႈလီၼႃႇၶႃႈ။ ၼႂ်းၶူၵ်ႉလုင်းလႃႈဢူးၶႃႈၼေႃႈ ပဵၼ်ၽၢႆၼမ်ႉႁႅၼ် ဝဵင်းၵေးသီးၶႃႈ။ မိူဝ်ႈပဵၼ်လွၼ်ႉၼႆႉ လႆႈမႃးလဵၼ်ႈတင်းဝၼ်းတင်းဝၼ်းၶႃႈၼေႃႈ။ မႃးၶီႇပေႇ မႃးဢဝ်ယႆးၶႃႈၼေႃႈ။ สุดยอดเลย ၶႃႈ မိူဝ်ႈၼႆႉႁဝ်းမႃး လဵပ်ႈပႅတ်ႈၵေႃႉၼေႃႈ ႁႃလႆႈၵေႃႉႁိုင်။